မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁိူဝ်းမိၼ်ႁႄႇလီႇၶွပ်ႉတႃႇတူၵ်းၶႃႈ ၵူၼ်းတီႈၼႂ်းႁိူဝ်းၼၼ်ႉ လူႉသဵင်ႈသၢႆၸႂ်ၵႂႃႇတင်းမူတ်းၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁႄႇလီႇၶွပ်ႉတႃႇၶွင်တပ်ႉသိုၵ်းပႃႇၵီႇသထၢၼ်ႇၼႆႉတူၵ်းၶႃႈ။ ဢၼ်တူၵ်းၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 10 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တင်းသဵင်ႈတင်းမူတ်း ၼိူဝ်ႁိူဝ်းမိၼ်ႁႄႇလီႇၶွပ်ႉတႃႇၼၼ်ႉ လူႉသဵင်ႈသၢႆၸႂ်ၵႂႃႇၶႃႈ။ ၵူၺ်းၵႃႈဝႃႈ မီးလၢႆၵေႃႉၼႆႉတႄႉၵေႃႈ ၶဝ်ဢမ်ႇလၢတ်ႈတႅတ်ႈတႅတ်ႈလႅင်းလႅင်းၼႆဢေႃႈ။ တၢင်းၾၢႆႇတပ်ႉသိုၵ်းပႃႇၵီႇသထၢၼ်ႇၼႆႉၵေႃႈ လႆႈဢွၵ်ႇပိုၼ်ၽၢဝ်ႇဝႃႈ ႁႄႇလီႇၶွပ်ႉတႃႇၶဝ်ၼႆႉ ပဵၼ်သႅၼ်း MI 17 ၶွင်တပ်ႉသိုၵ်းပႃႇၵီႇသထၢၼ်ႇ တူၵ်းႁိမ်းႁွမ်းဝဵင်းမူႇသႃႇၾႃႇရႃႇပၢတ်ႉ မိူဝ်ႈၽွင်းတီႈမိၼ်ၶိုၼ်ႈ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈၶွင်ႉၶမ်ၾၢႆႇတၢင်းထႅၵ်ႉၼိၵ်ႉ ၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ယိုၼ်ယၼ်ၶႃႈဝႃႈ ဢမ်ႇမီးၽႂ်လႂ်လွတ်ႈဢသၢၵ်ႈ ၼႂ်းၽေးၵိုင်ႉၵၢင်ႉ ၼႂ်းပွၵ်ႈၵမ်းၼႆႉၼႆၶႃႈ။ လႆႈႁူႉထႅင်ႈဝႃႈ တၢင်းၾၢႆႇၸွႆႈၶႄၾႆးၶဝ်ၼႆႉၶႃႈၼႃႇ တၢင်းၾၢႆႇၸွႆႈထႅမ်ၶဝ်ၼႆႉၶႃႈ ၵေႃႈလႆႈႁွတ်ႈထိုင်ၵႂႃႇပိုၼ်ႉတီႈဢၼ်ပဵၼ်ၼၼ်ႉယဝ်ႉ။ ပေႃးယဝ်ႉၵေႃႈ လႆႈတင်ႈၵေႃႇၵမ်ႇမၵၢၼ် ပိူဝ်ႈတႃႇၵူတ်ႇထတ်း လွင်ႈတၢင်းပိူင်ပဵၼ်မၼ်းထႅင်ႈပွၵ်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ပိူၼ်ႈႁၼ်တႂ်ႈၼႃႈတႂ်ႈတႃၵေႃႉၼိုင်ႈလၢတ်ႈၼႄဝႃႈ ႁႄႇလီႇၶွပ်ႉတႃႇဢၼ်ၼႆႉၶႃႈၼႃႇ မိူဝ်ႈၽွင်းတီႈမိၼ်ယူႇၼၼ်ႉၼႃႇၶႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈၸိူင်ႉၼႆဢေႃႈ။ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်တႄႉၵေႃႈ ၸင်ႇဝႃႈၵႂႃႇမိူဝ်ႈၵႆႈၼေႃႈ ပိူၼ်ႈလႆႈထတ်းတူၺ်းထႅင်ႈၵမ်းၼိုင်ႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတူင်ႉၼိုင် တပ်ႉသိုၵ်းတႆးၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉ 3 မူင်းၶိုင်ႈ တေႃႇပေႃးထိုင် 6 မူင်းၶႃႈ တၢမ်တူဝ်ၽူႈၸတ်းၵၢၼ်ၸႄႈတွၼ်ႈမၢႆ 11 ဢွၼ်ႁူဝ်ၽူႈမီးပုၼ်ႈၽွၼ်း ၾၢႆႇတပ်ႉၾၢႆႇဢုပ်ႉပိူင်ႇသေ ၶဝ်ႈႁူမ်ႈပွႆးလူင်းပၢင်သွၼ်လိၵ်ႈတႆးမႃႉႁႃႈတူဝ် ဢၼ်ၸုမ်းၾၢႆႇပၢႆးပိင်ႇၺႃႇ ၼႂ်းၸႄႈဝဵင်းသီႇပေႃႉ ဢွၼ်ႁူဝ်ၸတ်းႁဵတ်း တီႈဝၢၼ်ႈတူၼ်ႈတီး ဢိူင်ႇတူၼ်ႈတီး ၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 သေ ၼႂ်းၼၼ်ႉမီးသင်ၶၸဝ်ႈ ၽူႈယႂ်ႇၵူၼ်းလူင် ၸုမ်းမေႃသွၼ် ၸုမ်းလုၵ်ႈႁဵၼ်း ၸုမ်းၵေႃလိင်ႉလၢႆး လႄႈ ၾိင်ႈငႄႈတႆး ပေႃႈမႄႈလုၵ်ႈႁဵၼ်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈမီးယူႇ 200 ၵေႃႉၼႆဢေႃႈ။ ၼႂ်းပၢင်ပွႆးၼၼ်ႉ ဢွၼ်တၢင်းသုတ်း ၽူႈယႂ်ႇၵူၼ်းလူင် လႄႈ ၽူႈၶိုၼ်ႈႁွတ်ႈတင်းသဵင်ႈ ႁူမ်ႈၵၼ်ၵၼ်ႇတေႃး သြႃႇၸဝ်ႈ ယွၼ်းထွမ်ႇထမ်းတြႃး ၶေႃႈဢေႃးဝႃႇတ တမ်ႈတီႈသြႃႇၸဝ်ႈ တၢမ်တူဝ်ၽူႈၸတ်းၵၢၼ် ၸႄႈဝဵင်းမၢႆ 11 မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႅဝ်ႈ လႄႈ သပ်းလႅင်းၼႄ ၵဵဝ်ႇလူၺ်ႈလွင်ႈၵၢၼ်ပၢႆးပိင်ႇၺႃႇ တၢင်းႁူႉတၢင်းမေႃ ၵူႈပၢႆးပၢႆး ၸဵမ်ၸိူဝ်းၼၼ်ႉ။ ဝၢႆးသေၼၼ်ႉ ႁူဝ်ပဝ်ႈၵေႃလိင်ႉလၢႆး လႄႈ ၾိင်ႈငႄႈတႆးသီႇပေႃႉ မွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းထိုင် ၽူႈယႂ်ႇၵူၼ်းလူင် ၽူႈၶိုၼ်ႈႁွတ်ႈ ၵူႈၵေႃႉသေ လူပ်ႉလင်ပၢင်ၵႅဝ်ႈ ဢွင်ႇမၢၼ်ယဝ်ႉတူဝ်ႈၵႂႃႇ မိူဝ်ႈၶၢဝ်းယၢမ်းၵၢင်ၶမ်ႈ 6 မူင်းၼႆၶႃႈ။ ဝၢႆးပၢင်ၵႅဝ်ႈယဝ်ႉတူဝ်ႈၵႂႃႇၼၼ်ႉ ယူႇတီႈၽူႈယႂ်ႇၵူၼ်းလူင် တွၼ်ႈသူးပၼ်လုၵ်ႈႁဵၼ်း လႄႈ ၸုမ်းလုၵ်ႈႁဵၼ်း ဢဝ်တၢင်းၵႃႈလၢႆလၢႆႁူဝ်သေ ၵႃႈမူၼ်ႈပၢင်ပွႆးၵႂႃႇယူႇယဝ်ႉ။ ၼင်ႇႁိုဝ်ၵူၼ်းၼုမ်ႇတႆး ပေႃးတေလူင်ႉလႅၼ်ႇလိၵ်ႈလၢႆးပၢႆးပိင်ႇၺႃႇ ၵူႈၽႃႇသႃႇၵူႈပၢႆးပၢႆးလႄႈ ဢိၵ်ႇပႃးလွင်ႈတႆးပိုၼ်းတႆး ၵၢၼ်ယဵင်ႇငႄႈၾိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ လႆႈၶတ်းၸႂ်ၵွင်ႉသၢၼ်ၸွမ်း ၸုမ်းၾၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃးၼွၵ်ႈမိူင်းၼႂ်းမိူင်းသေ ပူၵ်းပွင်ပၼ် ပၢႆးပိင်ႇၺႃႇၵူၼ်းၼုမ်ႇတႆး ႁႂ်ႈပေႃးၶိုတ်းၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃး ၵူၼ်းၼုမ်ႇဝၼ်းမိူဝ်ႈၼႆႉ ႁႂ်ႈပဵၼ်မႃးၽူႈဢွၼ်ႁူဝ်လီ မီးၼမ်ႉၵတ်ႉၵူႈပၢႆးပၢႆး တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉသေၵေႃႈ ၶတ်းၸႂ်ၵွင်ႉသၢၼ်ၸွႆႈထႅမ်ပႃး ၵၢၼ်ပူၵ်းပွင်ပၢႆးပိင်ႇၺႃႇလိၵ်ႈလၢႆးတႆး ၼႂ်းၼႃႈတီႈဢုပ်ႉပိူင်ႇၵူႈတီႈတီႈ ႁႂ်ႈပေႃးၶိုၼ်ႈယႂ်ႇၶိုပ်ႈၼႃႈၵႂႃႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း တပ်ႉသိုၵ်းၸိုင်ႈတႆးၵေႃႈ ၸွႆႈထႅမ်ပူၵ်းပွင်ပၢႆးပိင်ႇၺႃႇလႄႈ တူင်ႇဝူင်းၼႂ်းပိုၼ်ႉတီႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ယူႇသၢင်ႈသဝ်းယူႇၼႆၼေႃႈ။ မၢင်ၸိူဝ်းၵေႃႈဝႃႈၸိူင်ႉၼႆ မၢင်ၸိူဝ်းၵေႃႈဝႃႈ ဢလူဝ်း တုၵ်ႉၶၼႃႇ ယၢပ်ႇၽိုတ်ႇၼႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ သမ်ႉမီးၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶၼ်ၶမ်းၼေႃႈ လူင်းလူင်း ၶၼ်ၶမ်းထႆးၵေႃႈလူင်း ၶၼ်ၶမ်းမိူင်းတႆး မိူင်းႁူမ်ႈတုမ်ၵေႃႈလူင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ တၢင်းပွတ်းဝၼ်းဢွၵ်ႇၵၢင်ၼႆႉၶဝ်ၼႆႉၵေႃႈ မီးလွင်ႈပိုတ်ႇတိုၵ်းၵၼ်ၶိုၼ်းယဝ်ႉ ၶိုၼ်းၵေႃႈဢမ်ႇႁူႉယဝ်ႉၼႆၶႃႈၼႃႇ။ ႁဝ်းမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းထႆးၶႃႈ။ ဢူဝ်ႈ ယင်းတိုၵ်ႉလူင်းယူႇ ပီႈၼွင်ႉႁဝ်းၼေႃႈ။ ၶၼ်ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,900၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,100။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,625၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,900 ၼႆၶႃႈၼႃႇ။ ဢူဝ်းႁူဝ်း ပေႃးဝႃႈမၼ်းလူင်းထႅင်ႈတႄႉၵေႃႈ တေပဵၼ်ၵႂႃႇ 50,000 ပၢႆ သင်ၸိူဝ်ႉၼႆၶႃႈယူႇၼႆၼေႃႈ။ မိူဝ်ႈလဵဝ်ၼႆႉ ၶမ်းႁၢင်ႈၶိူင်ႈၼႆႉ ပေႃးဝႃႈၵႂႃႇၶၢႆၼႆႉ 62,000 ၵူၺ်းယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ ၵေႃႈလူင်းမိူၼ်ၵၼ်ၶႃႈ ပီႈၼွင်ႉႁဝ်း။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,400,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,500,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,400,000 ယွၼ်းၼွမ်းၶႃႈ 8,840,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,940,000။ ၶမ်းသႅၼ်းပၢၼ်မႂ်ႇၼေႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ ၶၢႆလႆႈ 9,240,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,340,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,690,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,790,000 ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းႁေၵေႃႈ တေလႅၵ်ႈငိုၼ်းမၢၼ်ႈ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈယူႇ 4,220 ပျႃး၊ 1 ယူႇရူဝ်ႇ တေလႅၵ်ႈလႆႈ 4,870 ပျႃး၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈ 3,240၊ 1 ယႂၼ်ႇ လႅၵ်ႈလႆႈ 623၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈ 2,954။ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေ ၵႂႃႇလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,330၊ 1 ယူႇရူဝ်ႇ တေလႆႈပၼ်ယူႇ 5,000 တဵမ်၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,340 ၶႃႈ၊ 1 ယႂၼ်ႇ တေလႆႈပၼ်ယူႇ 639၊ 1 တေႃႇလႃႇဢေႃႉသတြေးလီးယႃး တေလႆႈပၼ်ယူႇ 3,031 ပျႃး။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ငိုၼ်းထႆးၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းထႆးသေ လႅၵ်ႈငိုၼ်းမၢၼ်ႈ 100,000 ၼႆႉ ႁဝ်းၶႃႈတေလႆႈပၼ်ယူႇ 780။ ပေႃးဝႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 760 မိူၼ်ႁၢင်ႈဝႃႈငိုၼ်းမၢၼ်ႈၶိုၼ်ႈမႃးၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸွင်ႇဝႃႈႁဵတ်းၸိူင်ႉၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။